မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁူပ်ႉထူပ်းႁၼ်ႁိူဝ်းမိၼ် ဢၼ်လုၵ်ႉတီႈပႄႇလႃႇရုတ်ႉသေၵေႃႈ မႃးတီႈမိူင်းၶႅမ်ႇပူဝ်းတီးယႃး မိူဝ်ႈလဵဝ်ၼႆႉ လၢႆလၢႆၵေႃႉ ပိူၼ်ႈၵေႃႈမီးလွင်ႈထၢင်ႇထိူမ်ဝႃႈ ႁိူဝ်းမိၼ်လမ်းၼႆႉၼႆႉ တၢင်ႇဢီႈသင်မႃးၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ထႆး ၶႄႇ ၶႅမ်ႇပူဝ်းတီးယႃး တေဢုပ်ႇဢူဝ်းၵၼ်တီႈမိူင်းၶႄႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ထႆး ၶႅမ်ႇပူဝ်းတီးယႃး ပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉၼႆ မိူဝ်ႈႁဝ်းၶႃႈတေသိုဝ်ႉၶမ်းၼၼ်ႉ ဢၼ်ႁဝ်းၶႃႈၵိုင်ႇလီလႆႈႁူႉလႄႈလီၾၢင်ႉၼႆႉ မီးသင်ၽွင်ႈၼႆၶႃႈၼေႃႈ။ ၵေႃႈမီးယူႇသီႇတွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူပ်ႉထူပ်းႁၼ်သၢႆၵၢၼ်မိၼ် Delta Airlines ၶႃႈ။ သၢႆၵၢၼ်မိၼ်ဢၼ်ၼႆႉၶႃႈၼႃ လုၵ်ႉတီႈပႄႇလႃႇရုတ်ႉသေၵေႃႈ မႃးဝႄႉတီႈၶႅၼ်ႇယႃႇၼေႃႈ တီႈၵႂၢင်ႈႁိူဝ်းမိၼ် မွမ်ႇပႃႇသႃႇၶႃႈ။ သိုပ်ႇၼၼ်ႉၼႆၵေႃႈ မိၼ်ဢွမ်ႈၵုင်ႇႁႅဝ်ၵေႃႈ ၵႂႃႇတီႈၶႅမ်ႇပူဝ်းတီးယႃးၶႃႈၼေႃႈ ဢမ်ႇၽၢၼ်ႇၼိူဝ်ၼႃႈၾႃႉမိူင်းထႆးၶႃႈၼႃ။ ႁိူဝ်းမိၼ်လမ်းၼႆႉၼႆႉၼႆႉ လူင်းၵိုတ်းတီႈၵႂၢင်ႈႁိူဝ်းမိၼ် တေသူဝ်း ၽၼွမ်းပဵၼ်း မိူင်းၶႅမ်ႇပူဝ်းတီးယႃး မိူဝ်ႈၶိင်ႇၶၢဝ်းယၢမ်း ဝၢႆးဝၼ်း 3 မူင်းပၢႆ 20 မိၼိတ်ႉ ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ႁၼ်လႆႈဝႃႈ ႁိူဝ်းမိၼ်လမ်းၼႆႉၶႃႈၼႃ ငိူင်ႉလွင်ႈမိၼ်ၼိူဝ်ၼႃႈၾႃႉမိူင်းထႆး ႁဵတ်းၸိူင်ႉၼႆၶႃႈၼႆႉ။ ဢေႃႈ မိူဝ်ႈလဵဝ်ၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ် ယဝ်ႉၵေႃႈ မီးလွင်ႈထၢင်ႇထိူမ်ဝႃႈ ႁိူဝ်းမိၼ်လမ်းၼႆႉၼႆႉ တၢင်ႇဢီႈသင် တၢင်ႇၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းယူႇ ႁဵတ်းၸိူင်ႉၼႆယူႇၼႃ။ ယူႇတီႈလၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ၵႂႃႇႁႃၶေႃႈမုၼ်း ၼိူဝ်သိုဝ်ႇတူင်ႇၵူၼ်း တၢင်းဢွၼ်ႇလၢႆးဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ ၵေႃႈလႆႈႁူႉဝႃႈ ႁိူဝ်းမိၼ်လမ်းၼႆႉၼႆႉၶႃႈ ပဵၼ်သႅၼ်း EW 450 TR ၶႃႈ။ ႁိူဝ်းမိၼ်ဢၼ်ၼႆႉသမ်ႉၼႆ မၼ်းၵႆႉၵဵဝ်ႇၶွင်ႈၸွမ်း လွင်ႈတေႃႉၶိူင်ႈၵွင်ႈၵၢင်ႇ ၸိူင်ႉၼႆ လၢႆပွၵ်ႈလၢႆၵမ်း ႁဵတ်းၼႆၶႃႈဝႃႈၼႆ။ ၵွပ်ႈပိူဝ်ႈၼင်ႇၼၼ်လႄႈ မိူဝ်ႈလဵဝ် လၢႆလၢႆၵေႃႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇဝႃႈ ႁိူဝ်းမိၼ်လမ်းၼႆႉ ဢၼ်မႃးတီႈၶႅမ်ႇပူဝ်းတီးယႃး မိူဝ်ႈဝႃးဝၼ်းထီႉ 27 ၼႆႉ တၢင်ႇဢီႈသင်မႃး။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ ပႆႇႁူႉၼၼ်ႉၶႃႈၼေႃႈ ဝႃႈႁိူဝ်းမိၼ်လမ်းၼႆႉၼႆႉ တၢင်ႇဢီႈသင် တၢင်ႇဢီႈသင်မႃးၼႃ။ ၵူၺ်းၵႃႈဝႃႈ လၢႆလၢႆၵေႃႉတႄႉၵေႃႈ ဢွၼ်ၵၼ်လွမ်ဝူၼ်ႉယူႇဝႃႈ ဢွၼ်ၵၼ်လွမ်ထၢင်ႇယူႇဝႃႈ တၢင်ႇၶိူင်ႈၵွင်ႈၵၢင်ႇယူႇ ႁဵတ်းၼႆဝႃႈၼႆၼႃ။ ဢေႃႈ ၶေႃႈမုၼ်းတွၼ်ႈၼႆႉၶႃႈၵေႃႈ လႆႈပိုင်ႈဢိင်မႃးတီႈၽဵတ်ႉ War Forum တၢင်ႇဝႆႉၼႆၶႃႈ။ ဢေႃႈ ၵေႃႈတေလႆႈဝႃႈပဵၼ်သိုဝ်ႇယႂ်ႇယူႇၼႆၶႃႈၼႃ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ထႆး ၶႄႇ ၶႅမ်ႇပူဝ်းတီးယႃး တေဢုပ်ႇဢူဝ်းၵၼ်တီႈမိူင်းၶႄႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶႃႈၼေႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ် ပိူၼ်ႈၼႆႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈယူႇၼၢၼ်ႇၼႆၶႃႈဢေႃႈ။ ပၢင်ဢုပ်ႇဢူဝ်းၼႆႉၵေႃႈ တေၸတ်းႁဵတ်းဝူင်ႈၵၢင် ထႆး ၶႄႇ လႄႈတင်း ၶႅမ်ႇပူဝ်းတီးယႃးၶႃႈ ဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈငဝ်းလၢႆးပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈပဵၼ်ဝူင်ႈၵၢင် ၶႅမ်ႇပူဝ်းတီးယႃး လႄႈ တင်းထႆး။ လႆႈႁူႉဝႃႈ ပၢင်ဢုပ်ႇဢူဝ်းၼႆႉ တေၸတ်းႁဵတ်းၼႂ်းဝၼ်းထီႉ 28 တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 12 ပီ 2025 တီႈဝဵင်းလူင်ယူႇၼၢၼ်ႇ မိူင်းၶႄႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၼႆၶႃႈဢေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ ၶႅမ်ႇပူဝ်းတီးယႃး လႄႈတင်းထႆး လႆႈတူၵ်းလူင်းၵိုတ်းတိုၵ်းၵၼ်ၼႆၶႃႈဢေႃႈ။ တႄႇဢဝ်ၶိင်ႇၶၢဝ်းယၢမ်းတဵင်ႈၶိုၼ်းၸၢႆးၶႃႈၼေႃႈ မိူဝ်ႈၵၢင်ၼႂ်ၸဝ်ႉတီႈပူၼ်ႉမႃးၼႆႉၶႃႈ ၵေႃႈတေလႆႈဝႃႈ တဵင်ႈၶိုၼ်းၶွင်ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼၼ်ႉၶႃႈၼေႃႈ တင်းသွင်ၾၢႆႇၼႆႉ ပိူၼ်ႈၵေႃႈလႆႈပိုၼ်ၽၢဝ်ႇတူၵ်းလူင်းၵိုတ်းတိုၵ်းၵၼ်ၼႆၶႃႈဢေႃႈ။ ၶၢဝ်းတၢင်း 72 ၸူဝ်ႈမူင်းၼႆၶႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ပေႃးမီးလွင်ႈလႅၵ်ႈလၢႆႈ လွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၼႆၶႃႈ။ ပဵၼ်ၶၢဝ်ႇငၢဝ်းပွတ်းပွတ်းဢွၼ်ႇၼႆၶႃႈ။ ၵမ်းၼႆႉသမ်ႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ႁႃလွၵ်းလၢႆးသိုဝ်ႉၶမ်းဢွၼ်ႇလၢႆး ၸိူင်ႉႁိုဝ် ႁႂ်ႈလွတ်ႈၽေးၼႆၶႃႈ။ မိူဝ်ႈလဵဝ်ၼႆႉ ၶၼ်ၶမ်းၼႆႉၶိုၼ်ႈၼေႃႈ ၶိုၼ်ႈတႄႉၶိုၼ်ႈဝႃႈ ၶၼ်ၶမ်းမိူင်းႁဝ်းၵေႃႈ 1 ၵျၢပ်ႈၼႆႉ 90 ပၢႆယဝ်ႉၼေႃႈ။ ၶၼ်ၶမ်းမိူင်းထႆးၵႃႈႁိုဝ်ၼေႃႈ ၵမ်းမႃးယွၼ်းတူၺ်းဢိတ်းၶႃႈၼႃႇ ယွၼ်းၶၢဝ်းယၢမ်းဢိတ်းၶႃႈ ဢမ်ႇထိုင် 1 မိၼိတ်ႉၼႆၶႃႈၼႃႇ။ ၶၼ်ၶမ်းၼႆႉၵေႃႈ ဢူဝ်းႁူဝ်း မၼ်းၶိုၼ်ႈၼႆႉတႄႉ ဢမ်ႇလူဝ်ႇဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ၵူၼ်းတီႈဢၼ်မိူဝ်ႈဢွၼ်တၢင်း ပိူၼ်ႈလႆႈၸႂ်သိုဝ်ႉၶမ်း သိုဝ်ႉၶမ်းၵဵပ်းၶမ်းဝႆႉတႄႉ ၸူမ်းၸွမ်းၶႃႈၼႃႇ ပီႈၼွင်ႉႁဝ်းၶႃႈ။ ၶၼ်ၶမ်းတီႈၼႂ်းမိူင်းထႆး ဢူဝ်းႁူဝ်း ၶိုၼ်ႈထႅင်ႈယဝ်ႉ ပီႈၼွင်ႉႁဝ်း။ ၶမ်းတႅင် သဵတ်ႇၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 66,400 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,500 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈ မီးသဵတ်ႇၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,066 ၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 67,300 ၼေႃႈ သမ်ႉပေႃးတေထိုင် 68,000 ထႅင်ႈယဝ်ႉၼႆ ဢဝ်တေလႆႈဝႃႈ ၶမ်းၶိုၼ်ႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉ ဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ႁႃႈ လွၵ်းလၢႆးသိုဝ်ႉၶမ်းတၢင်းဢွၼ်ႇလၢႆး ၸိူင်ႉႁိုဝ်ႁႂ်ႈလွတ်ႈၽေးၼႆၶႃႈ။ ၶေႃႈထီႉၼိုင်ႈၼေႃႈ သိုဝ်ႉၽဵတ်ႉတီႈဢၼ်ႁဝ်းၶႃႈယုမ်ႇယမ်လႆႈၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၽဵတ်ႉၼႆႉ ႁဝ်းၶႃႈလူဝ်ႇလႆႈတူၺ်းဝႃႈ ၵူၼ်းတိတ်းတၢမ်းမီးၵႃႈႁိုဝ် ယဝ်ႉၵေႃႈ ၸွင်ႇၶဝ်တၢင်ႇၶႅပ်းႁၢင်ႈတၼ်းတႄႉၶဝ်ႁႃႉ လႆႈၸိူင်ႉၼႆၼႆၼေႃႈ။ ၽဵတ်ႉမၢင်ဢၼ်ၼႆႉ ၶဝ်တၢင်ႇလၢႆလၢႆမဵဝ်းၵူၺ်းၵႃႈ ၶဝ်ၵေႃႈဢမ်ႇလၢတ်ႈၼႄတူဝ်ၶဝ်ဝႃႈ ၶဝ်ပဵၼ်ၽူႈလႂ်ၽႂ် ႁၢင်ႈၶဝ်ၵေႃႈဢမ်ႇတၢင်ႇသေပွၵ်ႈၶႃႈၼႆ။ ဢၼ်ၼႆႉၵေႃႈ ႁႂ်ႈႁဝ်းၶႃႈသတိၼႆၶႃႈဢေႃႈ။ ထီႉသွင်ၼႆႉၵေႃႈ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း ၽူႈၶၢႆၼေႃႈ ၽူႈၶၢႆ တင်းၸိုဝ်ႈသဵင်ၸိုဝ်ႈလၢၼ်ႉ ဝၼ်းၵေႃႇတင်ႈ ယဝ်ႉၵေႃႈ ရီႇဝိဝ်းမၼ်းၼႆၶႃႈ။ ရီႇဝိဝ်းဢၼ်ဝႃႈၼႆႉ မိူၼ်ၼင်ႇဝႃႈ ပိူၼ်ႈမႃးပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ။ ၼင်ႇတီႈၼွၵ်ႈမိူင်းၼႆႉ ပေႃးဝႃႈၶဝ်တေသိုဝ်ႉတေၵႂႃႇတီႈလႂ်ၼႆ ၶဝ်တေတူၺ်းရီႇဝိဝ်း ဢၼ်ဝႃႈၼႆႉယူႇတႃႇသေႇၶႃႈၼေႃႈ။ မိူၼ်ၸိူင်ႉဢၼ်ပိူၼ်ႈၵႂႃႇသိုဝ်ႉ ၵႂႃႇႁၼ်မႅၼ်ႈၼၼ်ႉ ပိူၼ်ႈသမ်ႉပၼ်တၢင်းႁၼ်ထိုင်ၸိူင်ႉႁိုဝ်ၽွင်ႈႁႄႉၼႆၼေႃႈ။ ၵမ်းၼႆႉမႃးထႅင်ႈထီႉသၢမ် ယႃႇပေလႃႈလီႈယုမ်ႇၵႃႈၶၼ် တီႈဢၼ်မၼ်းထုၵ်ႇႁႅင်းၼႃႇပူၼ်ႉတီႈၼႆၼေႃႈ။ မၢင်ပွၵ်ႈမၢင်လႂ် ပိူၼ်ႈမႃးပိုၼ်ၽၢဝ်ႇၶၢႆၶမ်းတၢင်းဢွၼ်ႇလၢႆး ၶၼ်မၼ်းတႄႉၵေႃႈ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈႁဝ်းၶႃႈၵႂႃႇသိုဝ်ႉတီႈသဵင်ႈတီႈလၢၼ်ႉ 1 ၵျၢပ်ႈၼႆႉ 93 ၼႆလႄႈၼေႃႈ။ ၵမ်းၼႆႉ ၶဝ်သမ်ႉမႃးပိုၼ်ၽၢဝ်ႇဝႃႈ ႁဝ်းတႄႉၵေႃႈၶၢႆ 80 ၵူၺ်း 85 ၵူၺ်းဢေႃႈ ႁဝ်းယွမ်းပၼ်ၼႆ။ ဢၼ်ၼႆႉ ႁႂ်ႈပီႈၼွင်ႉၶႃႈ ဝူၼ်ႉတူၺ်းၵမ်းလဵဝ်ယဝ်ႉၶႃႈၼေႃႈဝႃႈ ၸွင်ႇမၼ်းယုမ်ႇယမ်လႆႈႁႃႉၼႆ ႁႄႉၼႆၼေႃႈ။ ၵမ်းၼႆႉမႃးထႅင်ႈထီႉသီႇၶႃႈ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း မၢႆပၢၼ်ႇမၢႆယေးငိုၼ်း ဢွၼ်တၢင်းတီႈႁဝ်းၶႃႈတေဢူၼ်းငိုၼ်းၼၼ်ႉ ယူႇတႃႇသေႇၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈထီႉႁႃႈ ႁႂ်ႈႁဝ်းၶႃႈၼၼ်ႉၼႆ ၵဵပ်းသၢၵ်ႈသေႇလၵ်းထၢၼ်ဝႆႉ ၵူႈမိူဝ်ႈၵူႈၵမ်းၶႃႈၼေႃႈ။ သၢၵ်ႈသေႇလၵ်းထၢၼ် တီႈဢၼ်ႁဝ်းၶႃႈသင်ႇသိုဝ်ႉ သၢၵ်ႈသေႇလၵ်းထၢၼ် တီႈဢၼ်ႁဝ်းၶႃႈလွႆးငိုၼ်းပၼ်ၶဝ် လႄႈၸိူင်ႉၼႆၼႆႉ ႁႂ်ႈႁဝ်းၶႃႈၵဵပ်းဝႆႉယူႇတႃႇသေႇ ဝႃႈၸိူင်ႉၼႆၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ၸုမ်းယွၵ်ႇၸုမ်းလႅၼ် လႄႈၸိူင်ႉၼႆၵေႃႈ မၼ်းၼမ်ႁႅင်းၼႃႇပူၼ်ႉတီႈယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈၽဵတ်ႉ ပလိၵ်ႈသၢႆႇပႃႇ ဢွၵ်ႇဝႆႉၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၼႆၶႃႈ။ ပီႈၼွင်ႉၶႃႈ တီႈဢၼ်ထွမ်ႇၵႂႃႇ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅၼ်းၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈၶႃႈၼႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။